တေလႆႈႁဵတ်းၵၢၼ်ႁဵတ်းငၢၼ်းၵေႃႈ ပဵၼ်တုၵ်ႉပဵၼ်ယၢပ်ႇၼေႃႈ ပီႈၼွင်ႉႁဝ်း တူၺ်းၶႃႈလူးၼႆႉ။ လိၼ်ၵႅၼ်ႇ ၸီးႁူးဢမ်ႇလူင်း မၼ်းႁဵတ်းႁူဝ်ႉႁူင်းၵၢၼ်ၼႃႇ။ ဢၼ်ၼၼ်ႉမၼ်းပဵၼ်ၶူဝ် မိူဝ်ႈၵႆႈၼႆႉ ၸီးယဝ်ႉၶႃႈ မႃးၸီးယဝ်ႉလႄႈ ဢဝ်သႂ်ႇ ဢဝ်သဝ်သႂ်ႇလူင်း ဢမ်ႇလႆႈ ႁူးမၼ်းလဵၵ်ႉ သဝ်သမ်ႉယႂ်ႇ တီႈၵၼ်ၼႆႉ သဝ်မၼ်းသမ်ႉယႂ်ႇ ၼႆႉ ဢၼ်ၼႆႉတႄႉ တေႃႇတေလႆႈယူႇ မီးၼမ်ႉႁေ ပဵၼ်ဢၼ်ၼႆႉတႄႉ ဢမ်ႇလႆႈဢိတ်း ဢၼ်ၼႆႉတႄႉ ဢဝ်ၵႂႃႇတိုၵ်းပႅတ်ႈ ၼႆႉ တေသဝ်မၼ်းမႃး 25 သဵၼ်ႈ 25 သဵၼ်ႈ ၵုၼ်း 25 သဵၼ်ႈ ယၢဝ်း 3 မဵတ်ႉ လူင်းလႆႈဢိတ်းၵူၺ်းၼႃႇ လူင်းလႆႈမွၵ်ႈမဵတ်ႉပၢႆဢိူဝ်ႈၼႃႇ ႁူးမၼ်းလဵၵ်ႉ လိၼ်မၼ်းၵႅၼ်ႇၼႃႇ လၢႆလွၵ်းလၢႆးမၼ်း လၢႆလွၵ်းလၢႆးမၼ်း ၶုတ်းလူင်းတႅမ်ႇတႅမ်ႇ ႁႂ်ႈၵႂႃႇၺႃးလိၼ်ဢူၼ်ႈႁေၵေႃႈ ၸင်ႇၵွႆႈၶိုၼ်း ၸီးထႅင်ႈၵမ်းၼၼ်ႉၼႃႇ ၸီးႁူးမၼ်း ၵွႆႈတူၺ်းဝႃႈ မၼ်းတေပဵၼ်ၸိူင်ႉႁိုဝ်။ ၶုတ်းလူင်းၵႂႃႇ ပေႃးတေပဵင်းႁွင်ႈ ပေႃးတေပဵင်းပိုၼ်ႉႁွင်ႈၼၼ်ႉၼႃႇ။ ဢၼ်ၼႆႉပိုၼ်ႉႁွင်ႈ ဢၼ်ၼႆႉမၼ်းပဵၼ် ဢၼ်တေၸီးႁူးသဝ်ၵူၵ်ႉ။ ႁဝ်းပႂ်ႉတူၺ်းၼေႃႈ ဝႃႈပေႃးႁဝ်းႁဵတ်းၼႆ ၸွင်ႇတေၶိုၼ်းဢဝ်သဝ်သႂ်ႇလႆႈထႅင်ႈ။ ဢၼ်ၸီးမၼ်းၵေႃႈ သမ်ႉလဵၵ်ႉပႅတ်ႈဢိတ်း။